မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈတင်းသဵင်ႈ။ ၽူႈလၵ်ႉၸၵ်ႉၶုတ်းလိူင်ႇၼမ် ၶဝ်ႈၵျွင်းမုၼ်ၸဝ်ႈၼွင်ၸၢင်ႉ တီႈထုင်ႉပူင်း ယွၼ်းထႅမ်ႁႅင်းၾူင်းသေ လၵ်ႉဢဝ်ၾူၼ်းမုၼ်ၸဝ်ႈၸဝ်ႈသၢင်ႇၵႂႃႇႁူၵ်းလုၵ်ႈ။ ဝၼ်းထီႉ 4 လိူၼ်ထူၼ်ႈ 10 ပီ 2023 ၵူၼ်းၸၢႆးပႅၵ်ႇၼႃႈပႅၵ်ႇတႃၵေႃႉၼိုင်ႈ ၶီႇလူတ်ႉၶိူင်ႈၶဝ်ႈဝၢင်းၵျွင်းမုၼ်ၸဝ်ႈဝၢၼ်ႈၼွင်ၸၢင်ႉ ၽွင်းသင်ၶၸဝ်ႈၵႂႃႇသုင်းသွမ်းၼၼ်ႉ မၼ်းၸၢႆးဢဝ်ပႃးၾူၼ်းတီႈၵျွင်းမုၼ်ၸဝ်ႈသေ ဢွၵ်ႇမိူဝ်းၵႂႃႇဝႃႈၼႆ။ တၵႃႇသတ်ႉထႃးၵူၼ်းဝၢၼ်ႈၼွင်ၸၢင်ႉ ၼၢင်းယိင်းၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ မၼ်းၶဝ်ႈမႃးၼႂ်းၵျွင်းသေ ထၢမ်ႁႃထၢင်ႇၶီႈ သမ်ႉလၢတ်ႈဝႃႈ ၶႂ်ႈထႅမ်ႁႅင်းၾူင်းၼႆ ၸဝ်ႈသၢင်ႇပႃးၼိုင်ႈ ၵႂႃႇဢဝ်သၢႆထႅမ်ႁႅင်းၾူင်းမႃးပၼ်မၼ်းထႅမ်။ ၽွင်းၼၼ်ႉပဵၼ်ၶၢဝ်းသုင်းသွမ်းလႄႈ သင်ၶၸဝ်ႈၶဝ်ၵႂႃႇသုင်းသွမ်းမူတ်း မၼ်းၵေႃႈၸင်ႇဝႃႈ ဢဝ်ၾူၼ်းၼိူဝ်ၵျွင်းၼၼ်ႉၵႂႃႇမူတ်းဝႃႈၼႆ။ တီႈဢၼ်ထႅမ်ႁႅင်းၾူၼ်းၼၼ်ႉ ၸဝ်ႈသၢင်ႇလႄႈသင်ၶၸဝ်ႈၶဝ်ထႅမ်ႁႅင်းၾူၼ်းမီးႁူၵ်းလုၵ်ႈ။ ၵူၼ်းၸၢႆးၵေႃႉၼၼ်ႉ ၸင်ႇပူတ်းဢဝ်ၵႂႃႇပႃးမူတ်းဝႃႈၼႆ။ ၵူၼ်းၸၢႆးၵေႃႉၼၼ်ႉ ပဵၼ်ၽႂ်လုၵ်ႉတီႈလႂ်မႃးဢမ်ႇႁူႉ ဢမ်ႇယၢမ်ႈႁၼ်ၼႃႈတႃၸဝ်ႈသၢင်ႇဢွၼ်ႇ လၢတ်ႈၼင်ႇၼႆ။ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ ၵူၼ်းပႅၵ်ႇၼႃႈပႅၵ်ႇတႃၶဝ်ႈဢွၵ်ႇတီႈထုင်ႉပူင်းၵူႈဝၼ်း ပဵၼ်ၽႂ်လုၵ်ႉတီႈလႂ်မႃးၵေႃႈဢမ်ႇႁူႉ ၶူဝ်းၶွင်ၵူၼ်းမိူင်းၵေႃႈႁၢႆၵူႈဝၼ်း ၵူၼ်းထုင်ႉပူင်းလၢတ်ႈၼင်ႇၼႆ။ ဢမ်ႇဝႃႈၶၢဝ်းၼမ်ႉႁႅင်ႈၵူၺ်း ၶၢဝ်းၽွင်းၼမ်ႉသုင်ၵေႃႈ ၽူႈလၵ်ႉၸၵ်ႉၶုတ်းလၵ်ႉၶူဝ်းၶွင်။ ဝၼ်းထီႉ 7 8 9 ၼႆႉသမ်ႉ ပီႈၼွင်ႉၵူၼ်းထုင်ႉပူင်း တေႁူမ်ႈၵၼ်ၸတ်းပၢင်ၶႄႉၶဵင်ႇႁိူဝ်း။ ယၢမ်းလဵဝ် ၶႅၵ်ႇတီႈၸမ်တီႈၵႆသမ်ႉ ပေႃးလင်ႇလႆႁွတ်ႈထိုင်ထုင်ႉပူင်းဝႆႉယူႇၽွင်ႈယဝ်ႉ လႆႈႁူႉၼင်ႇၼႆ။ ၶႃႈပဵၼ်ၸၢႆးသႅင်ယွတ်ႈၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉၽဵတ်ႉ သျၢၼ်းၼိဝ်း ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိူဝ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။